ဝၼ်းထီႉ 21 4 လိူၼ် 2025 လိူၼ် 5 လွင်ႈလႆႈ 9 ၶမ်ႈ မိူဝ်ႈတၼ်းဝၼ်းလီ မီးမင်ႇၵလႃႇ မိူဝ်ႈၼႆႉ တေဢဝ်တင်း ဢၼ်ၶူးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ မဵတ်ႉတႃႇထမ်းတြႃးဝႆႉတီႈ ၸၼ်ႉၸွမ်ပုတ်ႉထမိူင်းတႆး မိူင်းတႆးပွတ်းၸၢၼ်း ဝဵင်းလူင်တူၼ်ႈတီး မီးၸိူင်ႉႁိုဝ်လၢႆလၢႆ ဢၼ်ဝႃႈၼၼ်ႉ မႃးႁူမ်ႈထွမ်ႇငိၼ်းၸွမ်းၵၼ်ၵႂႃႇ တီႈၵႅပ်ႈမၼ်း ပွတ်းဢွၼ်ႇတွၼ်ႈၼိုင်ႈၶႃႈ။ ၼႂ်းလုၵ်ႈၵမ်ႇၽႃႇ ဢမ်ႇဝႃႈၽႃႇသႃႇလႂ်ၵေႃႈယဝ်ႉ ဢမ်ႇလီၽိတ်းၵၼ်မေႃးၵၼ်။ ၼႂ်းလုၵ်ႈၵမ်ႇၽႃႇၼႆႉ လူဝ်ႇမီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၼိူဝ်ၵၼ်။ ဢုမ်ၶမ်းၼမ်ႉၵတ်းယဵၼ်သီႇမေႃႈ လူဝ်ႇလႆႈမီးဝႆႉၼႂ်းၸႂ်ၽႂ်မၼ်းတႃႇသေႇ။ လူဝ်ႇလႆႈမီးၼမ်ႉၸႂ်လီတေႃႇၵၼ်။ ငိုၼ်းၶမ်းၼႆႉႁႃငၢႆႈ ၼမ်ႉၸႂ်ၵူၼ်းၼႆႉႁႃယၢပ်ႇ။ မိူဝ်ႈလဵဝ်ပဵၼ်ၽေးၼႂ်းလုၵ်ႈၵမ်ႇၽႃႇ ႁဝ်းလူဝ်ႇဝႆႉၸႂ်ၵတ်းၵတ်းယဵၼ်ယဵၼ် ဝႆႉၸႂ်မဵတ်ႉတႃႇၼမ်ၼမ် ၵရုၼႃႇၼမ်ၼမ် မဵတ်ႉတႃႇယႂ်ႇ ၵရုၼႃႇယႂ်ႇ မုတိတႃႇယႂ်ႇ ဢုပဵၵ်ႉၶႃႇယႂ်ႇ။ မိူၼ်ၼင်ႇၸဝ်ႈၶုလူင် တွၵ်ႇတႃႇ ထမ်ႇမသႃႇမိ ၶမ်းမၢႆမဵတ်ႉတႃႇ လၢတ်ႈဝႆႉဝႃႈ မုတိတႃႇၼႆႉ ပဵၼ်လွင်ႈႁူမ်ၸူမ်း လူဝ်ႇမေႃႁူမ်ၸူမ်းတီႈပေႃႈမႄႈ သြႃႇသမႃးႁဝ်း။ ႁဝ်းလူဝ်ႇႁူမ်ၸူမ်းၵူၼ်းတင်းၼမ် ၼႂ်းလုၵ်ႈၵမ်ႇၽႃႇ မီးၸႂ်မဵတ်ႉတႃႇ ၽဵင်ႇပဵင်းၵၼ်တင်းသဵင်ႈ မိူၼ်ၸိူင်ႉၼင်ႇ ၼိဝ်ႉမိုဝ်းႁဝ်းႁႃႈၼိဝ်ႉၼႆႉယဝ်ႉ။ တင်းႁႃႈၼိဝ်ႉ ၶဝ်မီးဢၵျူဝ်းမိူၼ်ၵၼ်မူတ်း မီးလွင်ႈၸႂ်ႉမိူၼ်ၵၼ် ၸင်ႇဝႃႈဢဝ်ၵၼ်ဝႃႈပႃးၵၼ်ပဵၼ် ၶဝ်ႈယဵၼ်ပဵၼ်ၶဝ်ႈဢုၼ်ႇ ၼမ်ႉၶုၼ်ႇၸွႆႈၵၼ်သႂ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေ ယိပ်းမၼ်ႈပၼ်ႈၵႅၼ်ႇ ၸင်ႇပဵၼ်မႃး ပၼ်ႇၸသီႇလ သိၼ်ႁႃႈၶေႃႈ ငိူင်ႉဝႄႈဢဝ်ဢသၢၵ်ႈပိူၼ်ႈတၢႆ ယႃႇလၵ်ႉၶူဝ်းၶွင်လၢႆပိူၼ်ႈ လုၵ်ႈပိူၼ်ႈမေးပိူၼ်ႈ ယႃႇပေၵႂႃႇပွင်ၵူတ်ႉၼွၼ်းၶၢင်း တၢင်းပႅတ်ႉလႅၼ်မၢပ်ႇ ယႃႇပေသေႃႇယိူင်းၽူင်းၸႃႉ လၢတ်ႈၵႂၢမ်းလႃႇၵႂၢမ်းထႃႉပိူၼ်ႈ ၵႂၢမ်းလီၶဝ်ႈႁူၽႂ်ဢမ်ႇၸႃႉ ၵႂၢမ်းၸႃႉၶဝ်ႈႁူၽႂ်ဢမ်ႇလီ လၢတ်ႈၵႂၢမ်းလီၵႂၢမ်းဝၢၼ် ယဝ်ႉၵေႃႈႁဵတ်းၵၢၼ်သိုဝ်ႈၵၢၼ်ယူဝ်း ယႃႇပေႁဵတ်းၵၢၼ်ၵူတ်ႉၵၢၼ်မဵဝ်း။ လၵ်းလႅမ်လွင်ႈလီၵေႃႈမီး လၵ်းလႅမ်လွင်ႈၸႃႉၵေႃႈမၼ်းမီး။ မၢင်ၵေႃႉၵေႃႈ လွင်ႈၸႃႉလွင်ႈဢမ်ႇလီ လၵ်းလႅမ်၊ မၢင်ၵေႃႉလၵ်းလႅမ်လွင်ႈလီ လၵ်းလႅမ်လွင်ႈႁၢႆႉၵေႃႈပဵၼ်လွင်ႈႁၢႆႉ လၵ်းလႅမ်လွင်ႈလီၵေႃႈပဵၼ်လွင်ႈလီၵႂႃႇ။ ယဝ်ႉသမ်ႉမေႃလၢတ်ႈၵႂၢမ်းလီၵႂၢမ်းဝၢၼ် လၢတ်ႈၵႂၢမ်းလီတေႃႇၵၼ် ႁဵတ်းၵၢၼ်သိုဝ်ႈၵၢၼ်ယူဝ်း ယႃႇႁဵတ်းၵၢၼ်ၵူတ်ႉၵၢၼ်ယေႃး။ မႆႉၵူတ်ႉဢဝ်ႁဵတ်းဢႅၵ်ႇ လဵၵ်းၵူတ်ႉဢဝ်ႁဵတ်းၶဵဝ်း ၵူၼ်းၵူတ်ႉမဵဝ်းလဵဝ်ၵူၺ်းယဝ်ႉ ၸႂ်ႉၵၢၼ်သင်ၵေႃႈဢမ်ႇလႆႈသေလွင်ႈ။ ၵွပ်ႈၼၼ် ယႃႇပေဢွၼ်ၵၼ်ႁဵတ်းၵၢၼ်ၵူတ်ႉ ဢွၼ်ၵၼ်ႁဵတ်းၵၢၼ်သိုဝ်ႈၵၢၼ်ယူဝ်း ၸင်ႈၼႃႈၸင်ႈတႃသေ ႁဵတ်းၵၢၼ်ႁဝ်းတိၵ်းတိၵ်း။ ယႃႇပေၵႂႃႇတူၺ်းၼႃႈၵၢၼ်ပိူၼ်ႈ ၼႃႈၵၢၼ်ပိူၼ်ႈယဝ်ႉႁိုဝ် ဢမ်ႇယဝ်ႉႁိုဝ် ယႃႇပေၵႂႃႇတူၺ်း လူဝ်ႇတူၺ်းၼႃႈၵၢၼ်ၸဝ်ႈၵဝ်ႇၽႂ်မၼ်းဢေႃႈ။ ၵၢၼ်တႃႇၼႁဝ်း ၸွင်ႇယဝ်ႉၵၢၼ်၊ ၵၢၼ်သီႇလသိၼ်ထမ်းႁဝ်း ၸွင်ႇယဝ်ႉၵၢၼ်၊ ၵၢၼ်ၽႃႇဝၼႃႇၸီးၽႅၼ်းႁဝ်း ၸွင်ႇယဝ်ႉၵၢၼ်၊ မဵတ်ႉတႃႇၼႂ်းၸႂ်ႁဝ်း ၸွင်ႇမီး၊ ၵရုၼႃႇၼႂ်းၸႂ်ႁဝ်း ၸွင်ႇမီး၊ မုတိတႃႇၼႂ်းၸႂ်ႁဝ်း ၸွင်ႇမီး၊ ဢုပဵၵ်ႉၶႃႇၼႂ်းၸႂ်ႁဝ်း ၸွင်ႇမီး၊ ၵႃႇယၵမ်ႇမဵတ်ႉတႃႇႁဝ်း ၸွင်ႇမီး၊ ဝၸီႇၵမ်ႇမဵတ်ႉတႃႇႁဝ်း ၸွင်ႇမီး၊ မၼေႃးၵမ်ႇမဵတ်ႉတႃႇႁဝ်း ၸွင်ႇမီး။ ႁဝ်းလူဝ်ႇလႆႈလွမ်တူၺ်းၸႂ်ၽႂ်မၼ်း၊ လူဝ်ႇထတ်းသၢင်ၸႅတ်ႈထတ်းတူၺ်း ၸရၢင်းၸဝ်ႈၵဝ်ႇၽႂ်မၼ်းၵူႈဝၼ်း။ မိူၼ်ၸိူင်ႉၼင်ႇ ၵူၼ်းၵႃႉၵူၼ်းၶၢႆၼၼ်ႉ ၵူၼ်းၵႃႉၵူၼ်းၶၢႆၵေႃႈ ၵႃႉၵႃႉၶၢႆၶၢႆ ၶိုၼ်ႈၶိုၼ်ႈလွင်ႈလွင်ႈ ပေႃးဢမ်ႇႁူႉလွင်ႈ ထူင်ပႃးပေႃးပွင်ႇ ငိုၼ်းၶမ်းၵေႃႈ ပေႃးဢမ်ႇမီးလႆႈပေႃးၽၢၼ်။ မိူၼ်ၸိူင်ႉၼင်ႇ ၵူၼ်းၵႃႉၵူၼ်းၶၢႆ မိူဝ်ႈၼႆႉႁဝ်းသုမ်းၵႂႃႇၵႃႈၼႆႉဢေႃႈ၊ မိူဝ်ႈၼႆႉႁဝ်းလႆႈၵႂႃႇၵႃႈၼႆႉၼိုင်ႈ၊ မိူဝ်ႈၼႆႉႁဝ်းမျၢတ်ႈမႃး လၢႆမၢတ်ႈလၢႆမူးလၢႆပေႇ၊ မိူဝ်ႈၼႆႉႁဝ်းသုမ်းၵႂႃႇ လၢႆမူးလၢႆပေႇယဝ်ႉ၊ မိူဝ်ႈၼႆႉႁဝ်းၶၢႆၽႅၼ်ႇၽႃႈၶူဝ်းဢၼ်ၼႆႉၶၢတ်ႇ၊ မိူဝ်ႈၼႆႉႁဝ်းၶၢႆၽိတ်ႉၶၢႆၵိူဝ်ဢၼ်ၼႆႉၶၢတ်ႇ၊ မိူဝ်ႈၼႆႉႁဝ်းၶၢႆလႆႈၵႃႈၼႆႉၼိုင်ႈ၊ မိူဝ်ႈၼႆႉႁဝ်းလႆႈမႃးလၢႆႁဵင် လၢႆမိုၼ်ႇလၢႆသႅၼ်၊ မိူဝ်ႈၽုၵ်ႈသမ်ႉတေလႆႈၵႃႈႁိုဝ်ၼႆ ႁဝ်းလူဝ်ႇလႆႈၸႅတ်ႈသေထတ်းသၢင်တူၺ်း ၼႃႈၵၢၼ်ၸဝ်ႈၵဝ်ႇၽႂ်မၼ်းလီလီ။ ၵၢၼ်ၵုသူဝ်ႇ ၵၢၼ်ပႃႇရမီႇႁဝ်း တႃႇၼႁဝ်းၸွင်ႇတဵမ်ထူၼ်ႈ၊ သီႇလသိၼ်ထမ်းႁဝ်းၸွင်ႇမီး၊ သီႇလပႃႇရမီႇ ၼဵၵ်ႉၶမပႃႇရမီႇႁဝ်းၸွင်ႇမီး၊ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇထီႇပႃႇရမီႇ သဵတ်ႉၸႃႇပႃႇရမီႇ ဢတိတ်ႉထႃႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇႁဝ်းၸွင်ႇမီးၼႆ ပေႃးဢမ်ႇမီးၼႆ လူဝ်ႇလႆႈၶတ်းၸႂ်သႂ်ႇႁႅင်း ႁႂ်ႈမၼ်းတဵမ်ထူၼ်ႈ၊ ၶတ်းၸႂ်သႂ်ႇႁႅင်း ႁင်းၽႂ်ႁင်းမၼ်း။ မိူဝ်ႈႁဝ်းပႆႇတၢႆပႆႇႁၢႆၼႆႉ ႁဝ်းတေပႂ်ႉသင် ၵူႈဝၼ်းဝၼ်းၼႆႉ၊ တေဢဝ်သင်ထႅင်ႈ ၼႂ်းလေႃးၵၵမ်ႇၽႃႇၼႆႉ။ မၼ်းဢမ်ႇလီဢဝ် ဢမ်ႇလီမိုတ်ႈ ဢမ်ႇလီၵိုဝ်း ဢမ်ႇၶႂ်ႈလႆႈၶႂ်ႈပဵၼ်သင်သေမဵဝ်း၊ ပဵၼ်ၽေးလွၼ်ႉလွၼ်ႉယဝ်ႉ ၼႂ်းလေႃးၵၵမ်းလဵဝ်။ ယၢမ်းလဵဝ် ၼိုင်ႈၶႅၼ်းတုၵ်ႉၶၼႃႇယဝ်ႉ။ သႃႇသၼႃႇၶိုင်ႈလိူဝ်မႃး ၽီလူးၽီၽၢႆး ၼွၵ်ႈသႃႇသၼႃႇၶဝ်ၵေႃႈ တေၽိတ်းတေၶူပ်းၵၼ်မႃး။ ဢသၢၵ်ႈၵူၼ်းႁဝ်းၵေႃႈ လဵၵ်ႉၵေႇဢေႇမၢင် ၸမ်တၢႆမႃးတိၵ်းတိၵ်း။ ထႅင်ႈဢိတ်းၼိုင်ႈ ဢသၢၵ်ႈၵူၼ်းႁဝ်း ၵိုတ်း 10 ပီၵူၺ်း တေတၢႆယဝ်ႉ။ လၵ်းထၵ်းၽြႃးပဵၼ်ၸဝ်ႈၼႆႉၵေႃႈ သၢၵ်ႈတၢၼ်းၵူၼ်းႁဝ်း ဢမ်ႇတၢၼ်ႇၵၼ်။ မိူဝ်ႈလၵ်းထၵ်းသႃႇသၼႃႇၽြႃးပဵၼ်ၸဝ်ႈ ၵၵုသၼ်ႇၼ သၢၵ်ႈတၢၼ်းၵူၼ်းႁဝ်း ယၢဝ်း 40,000 ပီ။ ထိုင်မႃးလၵ်းထၵ်းၽြႃးပဵၼ်ၸဝ်ႈ ၵေႃးၼၵုင်ႇ ဢႃႇယုသၢၵ်ႈတၢၼ်းၵူၼ်းႁဝ်း ယွမ်းလူင်းမႃး 30,000 ပီ။ ထိုင်မႃးလၵ်းထၵ်းၽြႃးပဵၼ်ၸဝ်ႈ ၵတ်ႉသပ သၢၵ်ႈတၢၼ်းၵူၼ်းႁဝ်း ယွမ်းလူင်းထႅင်ႈ 20,000 ပီ။ ထိုင်မႃးလၵ်းထၵ်းၽြႃးပဵၼ်ၸဝ်ႈ ၵေႃးတမႁဝ်းၼႆႉ ၵိုင်းၵၢင်းယွမ်းဝႆးၼႃႇ ဢသၢၵ်ႈၵူၼ်းႁဝ်း ယၢဝ်း 100 ပီၵူၺ်း။ ယၢမ်းလဵဝ် 100 ပီ ယွမ်း 1 ပီ၊ 100 ပီ ယွမ်း 1 ပီ၊ ၵိုတ်းၵႅၼ်ႇယူႇ 75 ပီ 76 ပီၵူၺ်းယဝ်ႉ တၢႆယဝ်ႉ ၵူၼ်းႁဝ်းၼႆႉ။ ထႅင်ႈဢိတ်းၼိုင်ႈ ဢသၢၵ်ႈတေၵိုတ်း 10 ပီၵူၺ်းၵေႃႈ တေတၢႆယဝ်ႉ။ ၵူၼ်းႁဝ်းလုၵ်ႈၵမ်ႇၽႃႇၼႆႉ တေပဵၼ်ၵလိယုၵ်ႉသုၵၢပ်ႈ၊ ပဵၼ်ၵၢပ်ႈဢၼ်တိုၵ်းတေႃးၵၼ်တၢႆ၊ ပဵၼ်ၵၢပ်ႈဢၼ်ယေႃးၵႃႇတၢင်းပဵၼ်၊ ၵၢပ်ႈဢၼ်ၶႃႈႁႅမ်ၵၼ်တၢႆၸိူဝ်းၼႆႉ တေပဵၼ်ၵႂႃႇၵူႈဝၢၼ်ႈၵူႈမိူင်း၊ တေပဵၼ်မိၵသႃႇသၼေႇသေ 7 ဝၼ်း 7 ၶိုၼ်းသေၼႆၵေႃႈ တေၶႃႈႁႅမ်ၵၼ်တၢႆၼမ်ၼႃႇယဝ်ႉ။ ၸႃႉဢၼ်ၵူဝ်တၢႆသေ ပၢႆႈၽေးမီးယူႇ ၼႂ်းထိူၼ်ႇၼႂ်းယုမ်း ၼႂ်းႁူၺ်ႈၼႂ်းလွႆ ၼႂ်းႁူးၼႂ်းထမ်ႈသေလႄႈ ဢွၵ်ႇမႃးၺႃးၵၼ် မႃးႁဵတ်းၵၢၼ်လီၵၢၼ်မျၢတ်ႈ ၵၢၼ်ပုင်ႇၺႃႉၵရိယႃႇ ၵုသူဝ်ႇတြႃး 10 ပိူင် ႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇ မီးၸႂ်မႅတ်ႉတႃႇ ၵရုၼႃႇ မုတိတႃႇ ၼိူဝ်ၵၼ်ၼႆၵေႃႈ ဢသၢၵ်ႈၶိုၼ်ႈ ယၢဝ်းၶိုၼ်ႈ ယၢဝ်းၶိုၼ်ႈ တေႃႇၽႅဝ် 100,000 ပီ ပေႃး 100,000 ပီလိူဝ်လိူဝ်ယဝ်ႉ ႁွင်ႉဝႃႈ ဢသင်ႇၶႃႇရ။ ယၢမ်းၼၼ်ႉ ဢသၢၵ်ႈၵူၼ်းႁဝ်း ယွမ်းလူင်း 100,000 ပီ မိူဝ်ႈလဵဝ်ၼႆ ဢလွင်းၽြႃးၸဝ်ႈ ဢရိမိတေႇယ ၸဝ်ႈဢၼ်တေပေႃႇပွင်ႇပွင်မႃး ၼႂ်းမိူင်းၵေႇတုမတီႇ ရႃႇၸထႃႇၼီႇ မိူင်းပႃႇရႃႇၼသီႇၼႆႉ တေလႅၵ်ႈလၢႆႈ တေၸိုဝ်ႈဝႃႈ မိူင်းၵေႇတုမတီႇ ရႃႇၸထႃႇၼီႇ။ ၽြႃးပဵၼ်ၸဝ်ႈ ဢရိမိတေႇယ မၼ်းၸဝ်ႈတေဢွၵ်ႇတေႃးထွၵ်ႇ မိူဝ်ႈဢသၢၵ်ႈမၼ်းၸဝ်ႈလႆႈ 30,000 ပီသေယဝ်ႉ ပဵၼ်ၸဝ်ႈၽြႃးလီလီငၢမ်းငၢမ်း ဢွၵ်ႇတေႃးထွၵ်ႇလႆႈ 7 ဝၼ်း ပဵၼ်ၸဝ်ႈၽြႃးသေ မၼ်းၸဝ်ႈၵေႃႈ တေႁေႃးတြႃး ဢရိယသၸ်ႉၸႃႇသီႇပႃး၊ တုၵ်ႉၶသၸ်ႉၸႃႇ၊ သမုတယသၸ်ႉၸႃႇ၊ ၼိရေႃးထသၸ်ႉၸႃႇ၊ မၵ်ႉၵသၸ်ႉၸႃႇ ပၼ်ဝေႇၼေႇယသတ်ႉတဝႃႇတင်းသဵင်ႈ ဢၼ်ၸႃႉမီးၸိူဝ်ႉမီးၽၼ်းၼႆၵေႃႈ တေလႆႈဢၵျွတ်ႈတြႃး ပဵၼ်ၸဝ်ႈရႁၢၼ်းတႃႇ ၸပ်းၸွမ်းႁွမ်းပႆမၼ်းၸဝ်ႈ ၶဝ်ႈသူၼ်မႃႇႁႃႇၶမ်း လႆႈထိုင်မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းတီႈယဵၼ်။ ဢသၢၵ်ႈတေႃႇ ၽြႃးပဵၼ်ၸဝ်ႈ ဢရိမိတေႇယၼႆႉသမ်ႉ တေယိုၼ်းယၢဝ်း 80,000 ပီ။ ပေႃးထိုင် 80,000 ပီယဝ်ႉ မၼ်းၸဝ်ႈတေၶဝ်ႈသူႇပရိၼိပ်ႉပၢၼ်ႇသေယဝ်ႉ ပေႃးဝၢႆးသေ မုၼ်ၶမ်းၽြႃးပဵၼ်ၸဝ်ႈ ဢရိမိတေႇယ ဢဝ်ပရိၼိပ်ႉပၢၼ်ႇယဝ်ႉၼႆၵေႃႈ တိုၼ်းဢမ်ႇဝႆႉသႃႇသၼႃႇ သေဝၼ်းသေၶိုၼ်း၊ ဢလူဝ်ႇလူဝ်ႇ သႃႇသၼႃႇၵေႃႈ မွတ်ႇဝွတ်ႈဝၢႆးႁၢႆၵႂႃႇ လပ်းသိင်ႇမူတ်း၊ ဢမ်ႇမီးၵၢင်ၶိုၼ်းၵၢင်ဝၼ်း ၼႂ်းလေႃးၵၵမ်ႇၽႃႇ လပ်းသိင်ႇပႅတ်ႈမူတ်း တင်းႁိုင်တင်းႁီးတင်းၼၢၼ်း။ ၸင်ႇတေမီးဢလွင်းၽြႃး ပေႃႇပွင်ႇဢွၵ်ႇမႃးထႅင်ႈ တင်းႁိုင်တင်းၼၢၼ်း မၼ်းၸင်ႇပဵၼ်မႃးထႅင်ႈ။ ၽြႃးပဵၼ်ၸဝ်ႈ ၼိုင်ႈသူႇ ၼိုင်ႈသူႇ တႃႇတေပေႃႇပွင်ႇပဵၼ်မႃးၼႆႉ မၼ်းယၢပ်ႇတႄႉတႄႉ၊ မၼ်းဢမ်ႇၸႂ်ႈငၢႆႈငၢႆႈ၊ တေလႆႈၽႄႉထၢပ်ႈသၢင်ႈပႃႇရမီႇ တႄႉတႄႉဝႃႈဝႃႈ။ ၸိူင်ႉၼင်ႇသူၵဝ်ႁဝ်းႁႃး ၸဝ်ႈၶႃႈ တင်းသဵင်ႈတင်းလူင်တင်းလၢႆ ႁဝ်းမီးၵုင်ႇၵုၼ်းမုၼ်ငဝ်း မီးပႃႇရမီႇထူ ၼွမ်းၸူးဝဵင်းၶမ်းဝဵင်းသႅင် ယၢၼ်သေတၢင်းၼႅင်တုၵ်ႉၶ လွင်ႈၸႃႇတိ ၸရႃႇ ပျႃႇထိ မရၼ လွင်ႈၵိူတ်ႇ လွင်ႈထဝ်ႈ လွင်ႈၸဵပ်း လွင်ႈပဵၼ် လွင်ႈတၢႆၼႆႉ ႁဝ်းဢမ်ႇလွတ်ႈလႆႈ။ လူဝ်ႇသၢင်ႈထႅင်ႈ ၵူႈမိူဝ်ႈၵူႈဝၼ်း။ ႁဝ်းၼႆႉမီးလွင်ႈၵိူတ်ႇ ပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈၵိူတ်ႇၵႂႃႇလႆႈ။ မီးလွင်ႈထဝ်ႈ ပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈထဝ်ႈၵႂႃႇလႆႈ။ ႁဝ်းမီးလွင်ႈၸဵပ်း လွင်ႈၶႆႈ လွင်ႈၼၢဝ် ပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈၸဵပ်း လွင်ႈၶႆႈ လွင်ႈၼၢဝ်ၵႂႃႇလႆႈ။ ႁဝ်းမီးလွင်ႈတၢႆ ပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈတၢႆၵႂႃႇလႆႈ။ ႁဝ်းမီးလွင်ႈတုၵ်ႉၶၼႆႉ ပဵၼ်ထမ်ႇမတႃႇ ဢမ်ႇပူၼ်ႉတုၵ်ႉၶလူင်ၵႂႃႇလႆႈ။ သမ်ႉထႅင်ႈ လေႃးၵထမ်ႇပႅတ်ႇပႃး လႃႇၽေႃး ဢလႃႇၽေႃး ယသေႃး ဢယသေႃး ၼိၼ်ႇတမ်ႇပသမ်ႇသႃႇ တုၵ်ႉၶသုၶ တင်းသဵင်ႈ လွင်ႈၽၢၼ် လွင်ႈမီး လွင်ႈပီး လွင်ႈယွမ်း လွင်ႈၵတ်းဢေႇသႄႇသွမ်း လွင်ႈၶီႈယေႃးထေႃးပၼႃႇ လွင်ႈသုၶၶျၢမ်းသႃႇၵတ်းယဵၼ် လွင်ႈလိူတ်ႇလွင်ႈမႆႈ လွင်ႈတုၵ်ႉၶ ႁဝ်းမီးမိူၼ်ၵၼ်တင်းသဵင်ႈ။ ႁဝ်းလႆႈဢွၼ်ၵၼ်သၢင်ႇၶႅင်ႇ ယဝ်ႉသမ်ႉ ႁဝ်းဢွၼ်ၵၼ်သၢင်ႇၶႅင်ႇ ၵၢမ်ႇဢၵျွင်းတြႃး ဢၵျူဝ်းတြႃး။ ႁဝ်းပဵၼ်ဢမဵဝ်းပုတ်ႉထၽႃႇသႃႇ လူဝ်ႇလႆႈယုမ်ႇယမ်ၵၢမ်ႇဢၵျွင်း ဢၵျူဝ်းတြႃး။ ႁဝ်းမီးၵၢမ်ႇပဵၼ်ၶူဝ်းၶွင်ႁဝ်း၊ ႁဝ်းမီးၵၢမ်ႇပဵၼ်တီႈၵိူတ်ႇ၊ ႁဝ်းမီးၵၢမ်ႇပဵၼ်ပီႈၼွင်ႉသၢႆၸိူဝ်ႉႁိူဝ်ႇၶႆႈႁဝ်း၊ ႁဝ်းမီးၵၢမ်ႇပဵၼ်တီႈပိုင်ႈတီႈဢိင်။ ႁဝ်းႁဵတ်းၵၢမ်ႇဢၼ်လႂ်ဝႆႉ ဢၼ်လီဢၼ်ၸႃႉၼႆၵေႃႈ တေလႆႈၶၢမ်ႇၸႃးၸၢမ်ႇၸႃး၊ ၵၢမ်ႇဢၼ်ၼၼ်ႉဢမ်ႇႁၢင်ႈတႄႉယဝ်ႉ။ ဢွၼ်ၵၼ်သၢင်ႇၶႅင်ႇၸွမ်းၵၢမ်ႇသေ ငိူင်ႉဝႄႈၵၢၼ်ဢၵုသူဝ်ႇၵၢမ်ႇ လွင်ႈဢမ်ႇလီ၊ ငိူင်ႉဝႄႈၵၢၼ်မၢပ်ႇၵၢၼ်မိူၵ်ႈ တုၸရိၵ်ႈတင်းသဵင်ႈ။ မိူၼ်ၸိူင်ႉၼင်ႇ မုၼ်ၶမ်းၽြႃးပဵၼ်ၸဝ်ႈႁေႃးမႃး ဢေႃးဝႃႇတပႃတိမေႃးၶၼၼ်ႉဝႃႈ သပ်ႉပပႃႇပသ်သ ဢၵရၼံ ၵုသလသုပသမ်ႇပတႃႇ သၸိတ်ႉတပရိယေႃးတပၼံ ဢေႇတံ ပုတ်ႉထႃႇၼ သႃႇသၼံ။ တီႈပွင်ႇၵႂၢမ်းတႆးႁဝ်းတႄႉ ငိူင်ႉဝႄႈၵၢၼ်မၢပ်ႇမိူၵ်ႈ လိူၵ်ႈႁဵတ်းၵၢၼ်လီလီ သီမၼေႃးႁူဝ်ၸႂ်ႁႂ်ႈၸိုၼ်ႈၸၢင်ႇ။ ၸႂ်ႁဝ်းၼၼ်ႉ ယႃႇပေႁႂ်ႈမၼ်းပၼ်ၼုပ်ႉၸပ်း ၸႂ်လေႃးၽ ၸႂ်တေႃးသ ၸႂ်မေႃးႁ ၸႂ်မၢၼ်ႇမႃႇၼ တိတ်ႉထိ ဢဝိၸ်ႉၸႃႇ ယႃႇပေပၼ်မီး။ ၸႂ်ႁဝ်းၼၼ်ႉ မၼ်းတၢၼ်ႈသိၼ်ဝူတ်ႈသႂ် တၢင်းၼွၵ်ႈတၢင်းၼႂ်း ႁႂ်ႈမၼ်းမူတ်းသႂ်သၢင်ႇလၢင်ႇ ဝၢင်းၸႂ်ၵူႈမိူဝ်ႈၵူႈဝၼ်း။ ယႃႇပေမီးလွင်ႈၶမ်ၸႂ် ယႃႇပေမီးလွင်ႈမႆႈၸႂ်သင် လူဝ်ႇမေႃဝႆႉဝၢင်းၸႂ်လီလီ။ ၵူၼ်းႁဝ်းပေႃးဢမ်ႇမေႃဝႆႉဝၢင်းၸႂ် တုၵ်ႉၶၼႆႉၼမ်မႃးတိၵ်းတိၵ်း။ မႆႈတူဝ် ယႃႇမႆႈၸႂ်၊ ၸဵပ်းတူဝ် ယႃႇၸဵပ်းၸႂ်၊ ၼၵ်းတူဝ် ယႃႇၼၵ်းၸႂ်၊ တုၵ်ႉၶတူဝ် ယႃႇတုၵ်ႉၶၸႂ်၊ ဝေႇတၼႃႇတူဝ် ယႃႇဝေႇတၼႃႇၸႂ်၊ မေႃဝႆႉဝၢင်းၸႂ်ဢိူဝ်ႈ။ တုၵ်ႉၶၵေႃႈၼမ်မႃး ၼိပ်ႉပၢၼ်ႇၼႆႉၸမ်မႃး။ ပေႃးဝႃႈႁဝ်းႁႃးမေႃဝႆႉဝၢင်းၸႂ်ၼၼ်ႉယဝ်ႉ ၼိပ်ႉပၢၼ်ႇၼႆႉၸမ်မႃး။ ပေႃးႁဝ်းႁႃးမီးသတိပိင်ႇၺႃႇၼႆယဝ်ႉ ပေႃးမီးသတိၺၢၼ်ႇၵႅမ်တူဝ် ဢမ်ႇလႆႈၵူဝ်လွင်ႈတုၵ်ႉၶ။ ပေႃးဢမ်ႇမီးသတိၺၢၼ်ႇတြႃး လႆႈၺႃးတၢင်းတုၵ်ႉၶတႄႉယဝ်ႉ။ သတ်ႉတဝႃႇၵိူတ်ႇမႃးၼႂ်းလေႃးၵၼႆႉ ပဵၼ်တုၵ်ႉၶမိူၼ်ၵၼ်တင်းသဵင်ႈ။ ယၢမ်းလဵဝ်ၼႆႉ ၶႅၼ်းၼႃႇ ပဵၼ်ၽေးသၽႃႇဝ ၽေးၼိုင်ႈၽေးသွင် ၵမ်းၼိုင်ႈမဵဝ်းၼိုင်ႈယဝ်ႉမဵဝ်းၼိုင်ႈ ဢိင်ႇသၼ်ႇလူင်ဝႃႈ ၼမ်ႉမႃးလုပ်ႇလူင် မိူၼ်ၸိူင်ႉၼင်ႇဝဵင်းတႃႈၶီႈလဵၵ်းမႄႈသၢႆၸိူဝ်းၼၼ်ႉ လုပ်ႇဢဝ်ၵူၼ်းတၢႆဢမ်ႇႁူႉပဵၼ်လၢႆၵေႃႉ။ ဢွင်ႈတီႈၼမ်ႉဢမ်ႇတွၼ်ႉလုပ်ႇသေပွၵ်ႈၵေႃႈ ၼမ်ႉသမ်ႉမႃးလုပ်ႇ။ တီႈတၢင်းမိူင်းၽူင်းတႄႉ ဢမ်ႇပဵၼ်သင် လွတ်ႈလႅဝ်းသဝ်းၶေႃ ၵတ်းၵတ်းယဵၼ်ယဵၼ် ၼမ်ႉလုပ်ႇၵေႃႈဢမ်ႇၽႅဝ် ဢိင်ႇသၼ်ႇၵေႃႈဢမ်ႇထိုင် ပဵၼ်တီႈဢွင်ႈၵတ်းယဵၼ်လီ။ ပုတ်ႉထၵႃႇယႃႇၵေႃႈ ဢမ်ႇလူႉဢမ်ႇလႅဝ်၊ ၵွင်းမူးၸိူဝ်းၼၼ်ႉၵေႃႈ ဢမ်ႇလႅဝ်သေသူ ဢမ်ႇလူႉဢမ်ႇပဵၼ်သင်။ ႁေႃသဝ်လဵဝ်ၵေႃႈ ၽီပႂ်ႉပႃး ၽီပႂ်ႉဝၢၼ်ႈပႂ်ႉမိူင်း။ ႁဝ်းယၢတ်ႇၼမ်ႉဝေႇဝႃႇၵုသူဝ်ႇပၼ် သၼ်ႇတႄႉသၼ်ႇဢိတ်းဢိတ်း မၼ်းဢမ်ႇတူင်ႉဢမ်ႇၶွၼ်းၼမ်။ မိူၼ်ၸိူင်ႉၼင်ႇ တိူင်းၸႄႈၵႅင်းၶဝ် ပဵၼ်သုၼ်ၵၢင်မၼ်းယဝ်ႉ။ ဝိႁၢၼ်ၵၢၼ်ၵျွင်း လူႉလႅဝ်တင်းၼမ် ၼင်လိၼ်မိူင်း လူမ်ႇၸူင်လူင်းၵႂႃႇ မၢင်ၸိူဝ်းတၢႆတင်းႁိူၼ်းၵေႃႈမီး။ ဢမ်ႇလိူၵ်ႈၸိူဝ်ႉၶိူဝ်းၽႃႇသႃႇ တၢႆၵႂႃႇတင်းယႂ်ႇတင်းၼမ်။ ၵွပ်ႈပိူဝ်ႈၼၼ်လႄႈ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ မီးၸႂ်မႅတ်ႉတႃႇၵရုၼႃႇ ဢီးလူတီႈၼိူဝ် ပီႈၼွင်ႉၵူၼ်းမိူင်းတင်းၼမ်ၸမ်ၵႆသေ ၸင်ႇယေႃးမုၼ်ပွၼ်ႈထမ်း တီႈဢွင်ႈထူပ်းၽေးသၽႃႇဝၽႅၼ်ႇလိၼ်ဝႆ ၼႂ်းမိူင်းတႆးမိူင်းမၢၼ်ႈ လၢႆလၢႆတီႈလႄႈ လၢတ်ႈလွင်ႈၽြႃးလူင် မႁႃႇမျၢတ်ႈမုၼိ တီႈဝဵင်းတႃႈလိူဝ်ႇ မၼ်းတလေးလႄႈ ႁုၼ်ႇႁၢင်ႈသၢင်းထူး ၽြႃးမိူင်းယၶႅင်ႇ။ ၵမ်းလိုၼ်းသုတ်း ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ မႅတ်ႉတႃႇယွၼ်းသူး ႁႂ်ႈၵူႈၵေႃႉယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢၼႃႇယေႃးၵႃႇ ၽေးၵၢင်းႁၢမ်ႇၵၢင်း ယႃႇႁႂ်ႈလႆႈမီးၽေးဢိင်ႇသၼ်ႇလူင် ၽေးတုၵ်ႉၶထႅင်ႈ ၽေးၵွင်ႈၽေးၵၢင်ႇ ၽေးမၢပ်ႇၽေးမႂ် ၽေးၸႂ်ၽေးတူဝ် ၽေးတၵႃႇၽေးတင်းသဵင်ႈ ႁႂ်ႈလႆႈယၢၼ်ၵႆပႆလိုၵ်ႉလိုၵ်ႉ ယႃႇပေမႃးတိူဝ်ႉၶိူၵ်ႇ ၼႂ်းဝၢၼ်ႈၼႂ်းမိူင်း မိူင်းတႆးမိူင်းမၢၼ်ႈ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇတင်းသဵင်ႈၼႆၵေႃႈ ႁႂ်ႈလႆႈၵတ်းလႆႈယဵၼ် ၵူႈမဵဝ်းမဵဝ်းၵူႈၽႃႇသႃႇ ႁႂ်ႈလႆႈႁၵ်ႉၼင်ႇသႅင်ပႅင်းၼင်ႇၶႆႇ ႁဵတ်းၵၢၼ်လီၵၢၼ်မျၢတ်ႈ ၵၢၼ်တႃႇၼ သီႇလ မႅတ်ႉတႃႇ ၽႃႇဝၼႃႇ ၶတ်းၸႂ်သႂ်ႇႁႅင်း လၼ်ႇၵၼ်းတၼ်းၸဝ်ႉတၼ်းၸဵဝ်း ၽႂ်ၽႂ်မၼ်းမၼ်းသေယဝ်ႉ ႁႂ်ႈပဵၼ်ၸၢႆးဢႃႇၸႃႇၼီႇ ယိင်းဢႃႇၸႃႇၼီႇ သင်ဝႃႈပႃႇရမီႇ 10 ပႃးတဵမ်ထူၼ်ႈမီးမႃး 30 သုၵီး တၢင်းမီးပေယၢၼ် တၢင်းၽၢၼ်လေးပႃး ႁႂ်ႈလႆႈၵၢင်းၵႆၵႆ မိုဝ်းၶွႆၽၵ်းတူလူတ်းသေႃး မၼေႃးသႂ်ၸိုၼ်ႈပၢင်ႇ သူဢၼ်ပႃႇရမီႇႁဝ်းၸဝ်ႈၶႃႈ ပႆႇပျေႉၸုင်ႇထူၼ်ႈ ႁႂ်ႈလႆႈမူၼ်ႈၸွမ်းတႃႇၼ သီႇလ ၸႃႇၵ ပိင်ႇၺႃႇ ဝီႇရိယ ႁိရိ ဢေႃးတပ်ႉပ ၶုၼိတ်ႉၸဵတ်းတၢၼ်ႇ ႁႂ်ႈလႆႈၸပ်းၸွမ်းႁွမ်းပႆ ႁိူဝ်းလူင်ၵုင်ႇမၢင်သၢင်းၽေႃး တေႃႇတတ်းလတ်းၼိူဝ် ၸွမ်ႁူဝ်ၼိပ်ႉပၢၼ်ႇ ႁွတ်ႈထိုင်မၵ်ႉၺၢၼ်ႇၽူဝ်ႇၺၢၼ်ႇ တီႈၵတ်းတီႈယဵၼ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈပႃး သေၵမ်းလူၺ်ႈတႃႉၼေႃႈ။ ၼၼ်ႉ ၶႃႈလႆႈလၢတ်ႈၼႄၽႄပၼ် ပီႈၼွင်ႉၶဝ်မႃးတင်းသဵင်ႈၸိူဝ်းၼႆႉ ပေႃးမီးတီႈၽိတ်းတီႈပိူင်ႈ တီႈႁိူင်ႈတီႈၵိူင်း တီႈယုပ်ႈတီႈယွမ်းၵႂႃႇၼႆၵေႃႈ ၶႅၼ်းတေႃႈ လူတ်းဝၢင်းၶႂၢင်းထွႆ ပွႆႇဝၢင်းၶႂၢင်းပၼ်ၶဝ် ယႂ်ႇယႂ်ႇၼမ်ၼမ်တင်းသဵင်ႈ ၽႂ်မၼ်းသေၵမ်းလူၺ်ႈၶႃႈ။